မိူဝ်ႈလဵဝ်ၼႆႉ ၸၢႆးလႆႈႁၼ်ယဝ်ႉ ၸႂ်ပီႈၸိုင်ၶႂ်ႈလွမ် ယႃႈယၵ်ႉငႃး ပွႆႇပၵ်းၵၼ်ႁၵ်ႉငႃး ၵူၼ်းၼိူဝ်လမ်း မိူဝ်းၼိူဝ်လမ်း။ ဢဝ်ၵၢင်ၸႂ်ပီႈဝႃႈၶႃႈ ပီႈဢိူၺ်းၼႆႉ။ ၵွပ်ႈပိူဝ်ႈပီႈၸဝ်ႈလႆႈမႃးယႃႉယဵမ်ႈတူၺ်း တေႃႇမျေႃႇတႃလႆႈႁၼ်တူၼ်ႈမၼ်းၼႃႇ တီႈၼႂ်းၵႄႈဢူႈဝႃႈ ယဵၼ်မိူင်းၸဝ်ႈၶျွၼ်ႇၶမ်း။ ယႃႇမႃးၼႆႉ ၸၢႆးဢႃႈ တေဝႃႈ မိူဝ်ႈယႃႉယၵ်ႉငႃး ပွႆႇပၵ်းမႃး ၶဝ်ႈႁၵ်ႉငႃး ၸူးတႃႇ ၼေႃႈမိူင်းၶၢင်ႁႃႉ ၵေႃႈၵူဝ်ဢလၢင်း တႃႇမႄႈမွၵ်ႇဢႃႈ သုၼ်ႇတၼ်းႁိူၼ်း ၼွင်ႉမီးထၢတ်ႈတၢင်းဢႃႈ လၢင်းဢႃႈ ယွၼ်ႉၼေႃႈ။ ၵေႃႈၶႂ်ႈၼွင်ႉတႄႉ ၸမ်ၸႂ်ၶႃႈလႃႈ ပီႈဢိူၺ်း ယူႇၽၢႆႇပီႈဝႆႉ ယူႇၽၢႆႇဢႃႈ။ ၸွင်ႇဝႃႈ ပေႃးတေၸဵၼ်ၸႃ ၵူၼ်းလေႃးထႃး ၼၢင်းယိင်း တီႈၼႆႈၵေႃႈ သိၵႃႇလၼႃႇ သေလႄႈ ၸွမ်းပၵ်းသိင်ႇဝႆႉ တႃႇၵႅတ်ႇၶေဝၼႃႇပၼ်။ ဢၼ်ၼႃႇ တွၼ်ႈႁဝ်းတီႈပေႃးၶႂ်ႈႁၼ် တီႈလိၼ်လဵၵ်ႉၼႃႇလႅင် ၼွင်ႉဢိူၺ်း ပီႈတူၺ်းၸမ်ၼႂ်းၶၢင်ႈၵၢင်ၶွင် ပေႃးၶႂ်ႈႁၼ်ၵေႃႈ ပေႃးပဵင်း ပီႈတူၺ်းၸမ်ၼႂ်းၶၢင်ႈၵၢင်ဢႃႈ။ ဝႃႈတႄႉၶႃႈပီႈ။ ဢေႈ ၼွင်ႉၵေႃႈ ဢမ်ႇၸႂ်ႈၵိၼ်လၢတ်ႈၼႃႇ ၼွင်ႉၼႃႇ။ ၶႃႈ ၼွင်ႉၶႃႈပီႈ။ ဝႃႈငႃး မိူဝ်ႈလဵဝ်ၼႆႉ ၼၢင်းဢႃႈ သမ်ႉၶိုၼ်းလႆႈထူပ်း ပူၵ်းထူပ်းပူၵ်းပၢမ် ၼွင်ႉၶိုၼ်းယိၼ်းယၢင်ႇဢႃႈ သွင်ပၼ်တီႈၼႆႈဢႃႈ သွင်ပၼ်တီႈၼႆႈ သွင်ၼေႃႈ။ ပီႈၶႃႈပီႈ။ မိူဝ်ႈလဵဝ်ၼႆႉတႄႉ မိူဝ်ႈၼင်ႇၽွင်းယၢမ်းမၼ်းႁဝ်း ပီႈလႄႈၼေႃႈ လႆႈမႃးႁၼ် သူၼ်မွင်ႇမၢၵ်ႇႁၢၵ်ႈႁူဝ် သူၼ်ဢူးယဵၼ်ႇ တူၼ်ႈမၢၵ်ႇၵႃႇၽီႇ ဢၼ်ၶႂၢမ်းဢၼ်ၽုၵ်ႇဝႆႉၼႂ်းယဝ်ႉၼႆႉ ပီႈၵေႃႈပဵၼ်ဢၼ်ၸပ်းၸႂ် ၸပ်းၶေႃးသေယဝ်ႉဢမ်ႇၵႃးၼႆႉ ၵိုၵ်းပႃးတူၼ်ႈၸႂ်ၵေႃႈပဵၼ်ပီႈၼၼ်ႉၼႆႉ ၼင်ႇႁိုဝ်ပေႃးတေလႆႈပဵၼ် ၸဝ်ႈသူၼ်မၢၵ်ႇၵႃႇၽီႇၼႆႉၵေႃႈ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ပဵၼ်ၵေႃႉႁၵ်ႉၼွင်ႉတႄႉၼႆႉၵေႃႈ ပႆႇၵေႃႈၶႂ်ႈႁတ်းလၢတ်ႈၼႆႉၼႃႇ ၵွပ်ႈပိူဝ်ႈပႆႇလႆႈ သမ်ႉတႃႇၵၢင်ၸႂ်ၼမ်ႉၸႂ်ၼမ်ႉၶေႃးၼွင်ႉၼၼ်ႉၼႃႇ ၼေႃႈလႃႈၼေႃႈ။ ဢေႃႈၶႃႈ ပီႈဢိူၺ်း ဢၼ်ၼင်ႇၵၢင်ၸႂ်ၼွင်ႉၶႂ်ႈလၢတ်ႈတႄႉ တၢင်းႁၵ်ႉၵၼ်ၼွင်ႉၼႆႉ ပဵၼ်ဢီႈဢၼ်ဝႃႈ ပႂ်ႉထွမ်ႇၵၼ်ၼႃႇ ပီႈဢိူၺ်း။ ယဝ်ႉ ပီႈတေပႂ်ႉထွမ်ႇ လၢတ်ႈတႄႉ လၢတ်ႈတႄႉၼွင်ႉၼႃႇ။ ပီႈၸဝ်ႈသမ်ႉမီးၸဵဝ်းဝၢၼ် မွၵ်ႇၶၼ်ၼႃႇဝႃႈ ၶႂ်ႈၸႂ်ၸႂ် ၶႂ်ႈတီႈၼႆႈၼၼ်ႉ။ ၵေႃႈထဵင်ၼႆႉ ၵေႃႈဝႃႈ ၵေႃႈလႄႈ ၶုၼ်ၵေႃႈပီႈၼႆႉ သူၸင်ႇမႃးႁဵတ်းလွင်ႈႁၵ်ႉတၢင်းပႅင်းယူႇႁဵတ်းၼႆၼႆႉ တိုၵ်ႉႁႃမႃး လိုဝ်ႈၸႂ် တူဝ်ဝူင်ႈတူဝ်ၶၢဝ်းဝႆႉ ပေႃးမႃးၶၢဝ်း ၵႂၢမ်းလွင်ႈႁၵ်ႉလွင်ႈပႅင်းတေႃႇၵၼ်ၼႆႉ တွင်ႈသူၶႂ်ႈလႆႈၵၼ်တႄႉ။ ဢေႃႈ ၼၼ်ႉတႄႉၼႆ ဢူႈလုင်းဢိူၺ်း ၼႆ ပေႃးထၢင်ႇဝႃႈ ဝႃႇတၵၢင်ၸႂ်ၼႂ်းၶေႃး ဢမ်ႇႁၵ်ႉလိူဝ်ႁႅင်း ဢမ်ႇပႅင်းလိူဝ်ၸႂ် ဢမ်ႇၶႂ်ႈလႆႈၵၼ်ၼႆၵေႃႈ ဢမ်ႇၸဵမ်တီႈလႂ် ပဵၼ်ၸိူင်ႉၼႆၶႃႈ။ ၵေႃႈပေႃးဢမ်ႇၶႂ်ႈဝႃႈႁိုဝ်ၼႃႇ ဢေး သၢမ်ႁွမ်။ ဢေႃႈၶႃႈ ဢူႈဢိူၺ်း။ တေမႃးၸၢင်ႈပဵၼ်ၼႆ မႃးလွမ်လွမ်ၸိူၵ်ႈႁေ ၼႂ်းၸႂ်မၼ်း ၼႂ်းၸႂ်ၸိူၵ်ႈတႄႉ လုၵ်ႈယိင်းဝႃႈ။ ဢေႃႈၶႃႈ ၵွပ်ႈပိူဝ်ႈလုၵ်ႈယိင်းလႆႈၸိူၵ်ႈတႄႉၼႆ တေလႆႈမႃးလၢတ်ႈတေႃႇပီႈၸၢႆးသင်ႇၶေႃး ၸိူင်ႉၼႆၶႃႈ ဢူႈဢိူၺ်း။ ၵေႃႈပေႃးၸၢင်ႈဝႃႈ ဢၢႆႈၵွၼ်းၶိူဝ်း။ ဢေႃႈၶႃႈ ၶွင်ၶိူဝ်းတီႈလႂ်မႃး တူဝ်ၶႃႈမႃး ၶႃႈတေႃႇႁႂ်ႈၼႆ ၵဝ်ၼႆႉတႄႉ မီးတီႈဝႆႉၼႃႈၼႆႉ မူႇၵေႃႈ။ ဢေႃႈ ၼၼ်ႉတႄႉ ဢမ်ႇၸႂ်ႈႁႂ်ႈၶႂ်ႈဢဝ်ၵေႃႈလူး၊ ဢၼ်ပဵၼ်ၵေႃႈပဵၼ်ယဝ်ႉ ၼၼ်ႉၼႃႇ လီၵႂႃႇၶၢဝ်းၼၼ်ႉ ၼၼ်ႉတႄႉ ဢဝ်ၵေႃႈလူးၶဝ် ၸႂ်ႉထႅင်ႈႁႂ်ႈၶႂ်ႈဢဝ်။ ၵေႃႈမိူဝ်ႈဝႃးၼၼ်ႉၼေႃႈ ၵဝ်ပဵၼ်ၵူၼ်းၼုမ်ႇၼႆႉ တွင်ႈထဝ်ႈၼေႃႈ၊ ယဝ်ႉမႄႈမၼ်းလႄႈ ယဝ်ႉမႄႈမၼ်းလႄႈ ၵဝ်ဝႃႈမီးလုၵ်ႈယိင်း ၵေႃႈပဵၼ်လုၵ်ႈၸၢႆး ဢၼ်ၼႆႉတႄႉ ဢၼ်ၼႆႉတႄႉၼႃႇ တွၼ်ႈတႃႇဢၼ်ၼႆႉတႄႉ ၵဝ်ဝူၼ်ႉလႆႈၸိူင်ႉၼႆ ၵဝ်တေဢဝ် တင်ႈတႄႇၵေႃႈ မိူဝ်ႈသင်ႇသွႆးလႄႈ ၼၢင်းတၢမ်ႁွၼ် ပဵၼ်ၵုပ်ႉပဵၼ်ၵူၼ်း မီးၼင်ႇႁွမ်းၶွင်ဢၼ်ၼၼ်ႉ မၼ်းၶႂ်ႈႁူႉ။ ပေႃးၼႆ ဢၼ်ၵႃႈပေႃးထိုင်မႃး ႁဝ်းၵဵပ်းဝႆႉၼႆႉ တေႁဵတ်းပၢင်ၶႅၵ်ႇ ၶႅမ်ႉၶႅမ်ႉ လိၵ်ႈထိပ်ႇမေႃႁဝ်း ဝတ်ႉဝူင်းဝၼ်းမႃးၵေႃႈ ၵေႃႈယႃႇယၢမ်းတေႃႇလဵဝ်တႄႉ သူႁၵ်ႉသူပႅင်းၵၼ်ၼႆၵေႃႈလီ။ ၼင်ႇႁိုဝ်တေပဵၼ်ၵုပ်ႉပဵၼ်ၵူၼ်းမႃးၼၼ်ႉတႄႉ ၵဝ်ၵေႃႈ သူးတွင်းမုင်ႈမွင်း တေဢမ်ႇၵႃးၵေႃႈ ထိုင်မႃးယၢမ်းလဵဝ် ၶွင်ၶိူဝ်းၵဵဝ်ႇၵၼ်တႄႉမိူဝ်ႈ ၵဵဝ်ႇတႄႉၶႃႈၼႆ။ ၵဵဝ်ႇတႄႉၼႆၼၼ်ႉၼေႃႈ။ ၵဵဝ်ႇတႄႉၶႃႈဢေႃႈ။ ၵဵဝ်ႇတႄႉဝႃႈႁေး။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵႂၢႆႇၶႂ်ႈပၢတ်ႇၶႂ်ႈထိုဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်းလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်း၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပွတ်ႇၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ပိၵ်ႇပၢင်ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းဢွၼ်လွင်ႈၶူင်း ႁွင်ႉလူင်းထိုင်ၽၢၵ်ႇသွင် သႂ်ၵေႃႈႁၼ်ပီႈၵူၼ်းလဝ်ႈ ပီႈၸဝ်ႈလႆႈယၢၼ်ႁိူၼ်းယေး ဢိူင်ႇလိၼ်သဝ်း လဝ်ႈပီႈယၢၼ်ဝၢၼ်ႈၼႃးဢိူင်ႇ သုမ်းၽၢႆႇပိူၼ်ႈဢၼ်ၶဝ်ႈမႃးပိူင် ႁိမ်းၼမ်ႉလိၼ်ဝၢၼ်ႈမိူင်းတႆး ၸၢႆးမၢဝ်ႇပီႈ ပေႃးလႆႈသွင်တိၼ်ယဵပ်ႇပႆဝႆႉ ၽႆးလုၵ်ႉမႆႈလိၼ်ဝၢၼ်ႈႁိူၼ်းၼႃးယူႇ။ ၸၢႆးမၢဝ်ႇပီႈ ဢၼ်ပူၼ်ႉတၢင်းၶီႈယၢပ်ႇပူႇ ပေႃးလႆႈသဝ်းလႆႈၸွမ်း လုၵ်ႈလွႆတွၼ်း ၸဵမ်ဢၼ်ယၢမ်းၵိၼ်ဢိၵ်ႇယၢမ်းၼွၼ်း ၸၢႆးၵေႃႈႁၼ်ပီႈလႆႈလမ်းလႃး ၼင်ႇႁိုဝ်ဝၢၼ်ႈမိူင်းၸိုင်ႈတႆး လႆႈၵတ်းၸႂ်ယူႇသႃႇ ၸၢႆးၵေႃႈႁၼ်ပီႈ ၽႃဝၢင်းပႅတ်ႈပူင်တၢမ်း မၢင်ပွၵ်ႈၽူၼ်လူင်ႁႃလူင်းယမ်း ၸၢႆးၵေႃႈႁၼ်ပီႈသီႇၶမ်း ၸၢႆးၵေႃႈႁၼ်ပီႈသီႇၶမ်း။ သူင်ႇႁႅင်းၸႂ်တႃႇပၼ်ပုၼ်ႈ ၸၢႆးၵေႃႈႁၼ် လႆႈၽၢတ်ႇယၢၼ်ပႃး ပေႃႈတၢင်းမႄႈမီးၵုင်ႇမုၼ် လႆႈယၢၼ်ပႃး သူၼ်ႁႆႈၼႃးႁိူၼ်းဝၢၼ်ႈၵိူတ်ႇ ႁူဝ်ၸႂ်ပိုတ်ႇ ပၼ်ဝႆႉၵူၼ်းမိူင်းတင်းလၢႆ ႁၵ်ႉပႅင်းၼိူဝ်ႉ သၢႆလိူတ်ႈၶိူဝ်းၸဝ်ႈၵဝ်ႇသဵင်ႈ ပုၼ်ႈတႃႇတေထိင်း ၸိူဝ်ႉၶိူဝ်းလႄႈၽႅၼ်ႇလိၼ် ၸိူဝ်းပိူၼ်ႈမႃးပေႉၵိၼ်တႆး မီးႁိူၼ်းႁိုဝ်လႆႈသဝ်းယူႇ မီးၵူႈၸၢင်ႈၼွၼ်းလီ လၢႆပီယဝ်ႉၼေႃႈ ၵၢၼ်တတ်းတႆးႁဝ်းၼႆႉၼေႃႈ ယုၵ်ႉယွင်ႈၼမ်ႉၸႂ် ၸၢႆးၵေႃႈႁၼ်မေႃႁၵ်ႉမိူင်း မိူၼ်လိူၼ်ႁိူဝ်းပိူင်း ပေႃႈၽႃႉမႄႈမိူင်းဢုၼ်ႇၸႂ် ယူႇလႂ်ၵေႃႈၼေႃႈ ၸိုင်ႁႂ်ႈၸၢႆးပေႃးပေႉဢွင်ႇ ၼွင်ႉၸင်ႇဢဝ်ၵႂၢမ်းႁွင်ႉပဵၼ်ႁႅင်းၸႂ်တႃႇပီႈ။ ဢွၼ်လိၼ် လၢႆပီယဝ်ႉၼေႃႈ ပၢၼ်ၸၢတ်ႈတႆးႁဝ်းၼႆႉၼေႃႈ။ ယုၵ်ႉယွင်ႈၼမ်ႉၸႂ် ၸႂ်ၵေႃႈႁၼ်မေႃႁၵ်ႉမိူင်း မိူၼ်လိူၼ်ႁိူဝ်းပိူင်း ပေႃးၽႃႉမီးမိူင်းဢုၼ်ႇၸႂ် ယူႇလႂ်ၵေႃႈၼေႃႈ ၸိုင်ႁႂ်ႈၸႂ်ပေႃးပေႇဢွင်ႇ ၼွင်ႉၸင်ႇဢဝ်ၵႂၢမ်းႁွင်ႉပဵၼ်ႁႅင်းၸႂ်တႃႇပီႈ ၼမ်ႉၸႂ်ႁၵ်ႉၶိူဝ်း ၸႂ်မိူၼ်ငၢႆႈမူႇမွၵ်ႇၵိၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆပိၼ်ႇလၢႆ ပွင်ၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ လႆႈၵိူတ်ႇမႃးပဵၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပိုင်ႈဢိင်ဢႃးၵူဝ်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ လူလွမ်လုမ်းလႃး တႃႇဝုၼ်ပုၼ်ႈၽွၼ်း တၢင်းၵျိူဝ်းၸႃးပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈႁဵတ်းတၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈ ၵွပ်ႈပိူဝ်ႈဝႃႈ တေမႃးသၢၼ်ၶတ်းတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈပၢၼ်ၵဝ်ႇ၊ တိၵ်ႉတွၵ်ႉၵေႃႈယဝ်ႉ ၸိုဝ်ႈဝႃႈပၢၼ်ၵဝ်ႇ၊ တၢင်းၾဵတ်ႉပုၵ်ႉၵေႃႈ တႆးထႆး 198 ၼေႃႈ။ ၼဵၵ်းတိတ်းတၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်း တႆးၵေႃႉတႆးသေႇ မၼ်းတဵမ်ယဝ်ႉၼႆလႄႈ ပေႃးႁဝ်းတေႁပ်ႉၵေႃႉမႂ်ႇၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၸႂ်လဵၵ်ႉၶေႃးၶူမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈသေလႄႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ တီႈငဝ်ႈၶၢဝ်းၼႃႇလီႇၵွင်မွင်းယၢမ်းမႃး ၼမ်ႉၵႂၢမ်းပုၵ်ႈတီႈၼိုင်ႈၼႆႉၵေႃႈ ယွၼ်းပၼ်ႁႅင်းၸႂ် တေႃႇၸၢႆးၵေႃႉႁၢၼ်လႄႈ ယိင်းႁၢၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇဝႃႈယူႇၼႂ်းၼႃႈတီႈသၽႃႇဝလႂ်သေတႃႉၼႆၵေႃႈ ၸိူဝ်းၸႃႉမီးၸႂ် တႃႇတီႈတေၵႅတ်ႇၶႄ ၽေးၶဵၼ်ဢၼ်ႇတရႄႇ ပၼ်ၸိူဝ်ႉၶိူဝ်းတႆး လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇၸႂ်ႈလႆႈဝႃႈ တႃႇတီႈတေမႃးဢုပ်ႉပိူင်ႇ ၵူၼ်းဝၢၼ်ႈၵူၼ်းမိူင်း။ ၸိူဝ်းၸႃႉမၼ်းသုၵ်ႉယုင်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၽူႈၵႅတ်ႇၶႄ ၶႂ်ႈမႃးဢုပ်ႉပိူင်ႇဝၢၼ်ႈမိူင်း ယဝ်ႉဢမ်ႇမီးပၢႆးႁူႉပၢႆးမေႃ လွင်ႈၵႃႉလွင်ႈၶၢႆ လွင်ႈၶိုင်ပွင်ၼႃႈႁိူၼ်း မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈသုၵ်ႉယုင်ႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပၢႆႈပႅတ်ႈတိၵ်းတိၵ်း။ ၵွပ်ႈပိူဝ်ႈသင်လႃႇ မီးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဢႃႇၼႃႇမႃးယဝ်ႉ မႃးၸီႉမႃးၸူၼ်ဢဝ် ၵူၼ်းဝၢၼ်ႈၵူၼ်းမိူင်းၼႄႇ၊ လၢၵ်ႈၼၢၵ်ႈၶိူင်ႈတိုၵ်းၶိူင်ႈယိုဝ်း မႃးငႃႇပေႉၵိၼ်ႁင်းၵူၼ်းဝၢၼ်ႈၵူၼ်းမိူင်းၼႄႇ။ ၸႃႉၸိူဝ်းၼႆႉ ၽူႈယိပ်းလၢၵ်ႈၼၢၵ်ႈၶိူင်ႈတိုၵ်းၶိူင်ႈယိုဝ်း ၽူႈၶႅၼ်ႇ တီႈပဵၼ်သိုၵ်းႁၢၼ် ယိင်းႁၢၼ် ၸၢႆးႁၢၼ် ပိူၼ်ႈဢဝ်ဝႆႉၵႅတ်ႇၶႄယၢၼ်သူႈ ဢမ်ႇၸႂ်ႈဢဝ်မႃးပေႉၵိၼ်ၶိုၼ်း ၵူၼ်းဝၢၼ်ႈၵူၼ်းမိူင်း ပီႈပီႈၼွင်ႉၼွင်ႉ။ ဢၼ်ၼၼ်ႉ မၼ်းဢမ်ႇၸႂ်ႈၼႃႈတီႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈဢုပ်ႉပိူင်ႇၵၼ် ပိူၼ်ႈမီးပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ပိူၼ်ႈမီးၽူႈၵွၼ်းဢိူင်ႇ ၽူႈၵွၼ်းၼႃးဝၢၼ်ႈ ၽူႈၵွၼ်းလွင်ႈဝၢၼ်ႈလွင်ႈမိူင်း ၵေႃႈမီးၼႂ်းၵၢၼ်ၸတ်းၵၢၼ် ၼႂ်းဝၢၼ်ႈၼႂ်းမိူင်းယူႇယဝ်ႉ။ တႃႇတီႈတေၽုၵ်ႇ တႃႇတီႈတေသွမ်း တႃႇတီႈတေမႃး လုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သြႃႇသမႃး ဢမ်ႇဝႃႈၽၢႆႇၵူၼ်းလမ် ၽၢႆႇသင်ႇၶႃႇ ၵေႃႈလႆႈၸွႆႈၵၼ်ႁၢင်ႈႁႅၼ်း ဢဝ်ပိင်ႇၺႃႇၺၢၼ်ႇ သွၼ်သင်ႇသွၼ်သုင်းမႃႉ ဢေႃးဝႃႇတ ပၼ်လုၵ်ႈလၢၼ်ပီႈၼွင်ႉတႆး တေမေႃလိၵ်ႈမေႃလၢႆး ယိင်းၸၢႆးတေဢမ်ႇလႆႈငိူဝ်ႈ ၼမ်ႉတေလႆ ၾႆးတေႁိူဝ်ႈ တၢင်းငိူဝ်ႈတေဢေႇ တၢင်းတႄႇတၢင်းတင်ႈ တေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆး။ ၽၢႆႇဢုပ်ႉပိူင်ႇ ပိူၼ်ႈၵေႃႈဢုပ်ႉပိူင်ႇၵၼ်ၼင်ႇၼႆ လွင်ႈၽုၵ်ႇလွင်ႈသွမ်း ၽႂ်လႂ်ၶႅၼ်ႇလွင်ႈလႂ် ပိူၼ်ႈၵေႃႈၶတ်းၸႂ်ႁဵတ်းဢၢင်ႈသၢင်ႈပွင်သေလႄႈ ၵူႈပီပီ ပိူၼ်ႈၵေႃႈသွင်ႇၶွၼ်ႇၵၼ်ယူႇယဝ်ႉ မႅင်ႇၽႄပၼ်ယူႇယဝ်ႉၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၢၼ်ႈမိူင်းလႂ် ပေႃးၽၢႆႇၶႅတ်ႇၶႄ ၶႂ်ႈပဵၼ်ယႂ်ႇသေလႄႈ ၶႂ်ႈမႃးဢုပ်ႉပိူင်ႇ ၼႂ်းၼႃႈဝၢၼ်ႈၼႃႈမိူင်း ဢုပ်ႉပိူင်ႇၵႂႃႇၵူႈၼႃႈႁိူၼ်း မၼ်းတေႁဵတ်းႁႂ်ႈဝၢၼ်ႈမိူင်းၼၼ်ႉၵေႃႈ တေယုပ်ႈယွမ်းၵႂႃႇတိၵ်းတိၵ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်း ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင် လႅၼ်သြႃႇသမႃး တီႈမီးတၢင်းၵဵဝ်ႇၸႃႇ ဢဵၼ်းဢၼ်တီႈတေၶိုင်ပွင် ႁႂ်ႈဝၢၼ်ႈမိူင်းတႆးႁဝ်း မီးပၵ်းမီးပိူင် မီးယိူင်းမၢႆၼႆၵေႃႈ ဢၼုမေႃးတၼႃႇ သႃႇထု ၸူမ်းသိူဝ်းၸွမ်း ပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ တီႈလႆႈၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ပႆၼႂ်းသဵၼ်ႈတၢင်းသၢႆၵၢင် မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၶုၵ်းၶူၼ်ႉဝူၼ်ႉ ဢွၵ်ႇၵျၢင်ႉလီၵမ်လီယဝ်ႉ ဝႆႉပဵၼ်တီႈတႅၵ်ႈတီႈတူၺ်း တႃႇႁဝ်းတေၸွမ်းပႆ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼေႃႈ။ ဢႆႈႁၢင်ႈတီႈမၼ်း မိူဝ်ႈပူၼ်ႉမႃး ပီပူၼ်ႉမႃး ၸၢတ်ႈပူၼ်ႉမႃး လႆႈၽိတ်းပိူင်ႁိူင်းၶိူင်းၵႂႃႇၵေႃႈ မႃးၵီႇလိတ်ႉၵႄႈၶႆ မူၼ်ႉမႄးၸွမ်းၵၼ်ၼေႃႈ။ ဢၼ်ၼႆႉ ဢမ်ႇလႆႈသႄႉၼႄးၽႂ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း ၸိူဝ်းၸႃႉပႆႇပွင်ႇၸႅင်ႈလႅင်း တေလႆႈပွင်ႇၸႅင်ႈလႅင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပွင်ႇၸႅင်ႈလႅင်းယဝ်ႉၼႆၵေႃႈ ၸူမ်းတႄႉတႄႉၶႃႈၼေႃႈ။ ၶႅၼ်းတေႃႈ မေႃၶိုင်ပွင်တူဝ်ၸဝ်ႈၵဝ်ႇ ၸၵ်းၸုင်ဢဝ်ၼႃႈႁိူၼ်းလႄႈတူဝ်ၸဝ်ႈၵဝ်ႇ ၼႃႈၵၢၼ်ၶိုၼ်ႈယႂ်ႇတိူဝ်းတွၼ်းၵၼ်ၵႂႃႇၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၸူမ်းၸွမ်းဢေႃႈ ၸိူဝ်းၸႃႉလႆႈတႆႈတဵၼ်းၼင်ႇ ၽိူၵ်ႇဢၢင်ႇၶဝ် ၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႅၼ်းတေႃႈ ႁႂ်ႈလႆႈဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 7 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လိူၼ် 7 ပဵၼ်လိူၼ်ၵိၵ်ႈ ၼႂ်းၸွမ်သိုၵ်းပိုၼ်း မိူဝ်ႈပူၼ်ႉမႃး ၵူႈပီပီၼၼ်ႉၵေႃႈ တေလႆႈလပ်းယူႇ 14 ၵိၵ်ႈ လပ်းၵူပ်းၵူပ်းလပ်းၵိၵ်ႈ တေလႆႈလပ်း 14 ၶမ်ႈ။ ၵူၺ်းၼႃႇဝႃႈ လိူၼ် 7 ပီၼႆႉ တေလႆႈလပ်းပိၼ်ႈၽူၼ် လပ်းတဵမ် လပ်း 15 ၶမ်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 25 တေပဵၼ်လိူၼ် 7 လွင်ႈ 15 ၶမ်ႈ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တေၸႃႉတေၼႃႈႁိူၼ်း ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ႁဵတ်းပွႆးပၢင်ၶႅၵ်ႇ တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉသိုဝ်ႉလူတ်ႉလႃးၵႃးၶီႇဝႃႈ ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လွင်ႈၽၢင်တၢင်းမၢၵ်ႈမီး ၸီးပွႃးယေး ၸႃႉၸိူဝ်းၼႆႉ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႉၵၼ်ႁဵတ်းႁႅၵ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈလပ်း။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ဝၼ်းလိူၼ်လပ်း ဢၼ်ဝႃႈၼၼ်ႉတႄႉ ပိူၼ်ႈလႄႉၵၼ် သၢႆၵူၼ်ႈႁူဝ်ပႅတ်ႈ လွႆးၵဵဝ်ႇဢိၼ်ၵဵဝ်ႇပိူဝ်ႉပႅတ်ႈ ၵၢမ်ႇၸတႃႇဝႃႇသၼႃႇ ဢၼ်လႂ်တီႈဢမ်ႇလီ ၵဵဝ်ႇဢိၼ်ၵဵဝ်ႇပိူဝ်ႉ ၶေႃႈဢိၼ်ၶေႃႈပိူဝ်ႉ ၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ တီႈမၼ်းမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်းၶႃႈ ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၶႂ်ႈလႆႈဢမ်ႇလႆႈ ၶႂ်ႈမီးဢမ်ႇမီး ၸႃႉၸိူဝ်းၼႆႉယဝ်ႉ။ ၵွပ်ႈပိူဝ်ႈဝႃႈ မီးၽူႈမႃးသၢၼ်ၶတ်း ဢၼ်မီးတူဝ်ၵေႃႈလႄႈသင် ဢမ်ႇမီးတူဝ်ၵေႃႈလႄႈသင် မီးၸႂ်ၵေႃႈလႄႈသင် ဢမ်ႇမီးၸႂ်ၵေႃႈလႄႈသင် မီးႁၢင်ႈၽၢင်ၵေႃႈလႄႈသင် ဢမ်ႇမီးႁၢင်ႈၽၢင်ၵေႃႈလႄႈသင် မီးၼႃႇမၸိုဝ်ႈသဵင်ၵေႃႈလႄႈသင် ဢမ်ႇမီးၼႃႇမၸိုဝ်ႈသဵင်ၵေႃႈလႄႈသင် တီႈမၼ်းမႃးသၢၼ်ၶတ်းႁဝ်းၶႃႈ မွင်းပွၵ်ႈတၢၼ်ႇလီလႆႈထူၼ်ႈဢမ်ႇလႆႈ ပဵၼ်ဢၼ်ၵၢတ်ႈဢၼ်ၵျႃႉ မွင်းပွၵ်ႈတၢၼ်ႇလီၵႂႃႇဢမ်ႇၵႂႃႇ တၢၼ်ႇလီႁဵတ်းဢမ်ႇႁဵတ်း တၢၼ်ႇလီဝူၼ်ႉဢမ်ႇဝူၼ်ႉ ၸႃႉၸိူဝ်းၼႆႉ ပဵၼ်ၽူႈမႃးသၢၼ်ၶတ်း။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃးၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ် လွႆးပႅတ်ႈ သုၵ်ႈပႅတ်ႈ ထူၺ်ပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ ၼင်ႇႁိုဝ်တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႈမၢၵ်ႇႁၢၼ်မႄႈ မၢၵ်ႇၶွၼ်ႈမၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈပုၵ်ႉၸေႃႇၶွင်တႄႉတႄႉမႃးၵူဝ်းၵႆႇ ၽႆးၸပ်းတဵၼ်းတႆႈ။ ပေႃးၸိူင်ႉၼင်ႇၼၼ် တႆႈလွႆးပႅတ်ႈၵၼ်ၵေႃႈ လိူၼ် 7 လပ်း ပွၵ်ႉတႃႇႁူး ပုတ်ႉတီႈ 25 ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းၵေႃႈ ၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ၸုမ်ႇလဵဝ်ၵၼ်လႆႈ။ ၵူၺ်းၼႃႇဝႃႈ ဝၼ်းတႆႈပႅတ်ႈ ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ယဝ်ႉၵေႃႈ လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ပေႃးတႆႈဢဝ်ၶိုၼ်း လိူၼ် 8 မႂ်ႇ 1 ၶမ်ႈ ၵျႃႇသပတေး ဝၼ်းၽတ်း တီႈ 26 ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ ၼင်ႇႁိုဝ်တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ထုၵ်ႇမေႃပေႃးၵႂၢမ်းၵၼ် ထုၵ်ႇမေႃပေႃးၵႂၢမ်းၵၼ်ၵႂႃႇၼႃႈ ၽူဝ်လႄႈမေး မေးလႄႈၽူဝ် ၶႅမ်ႉလီၼႃႇၶႃႈ။ ပႅၵ်ႉသမ်ႉမႃး ၸၢတ်ႈဢွၼ်လႄႈပၢၼ်ဢွၼ် လႆႈသူးတွင်းတိူင်ႇ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉမႃး ယူႇၵေႃႉဝၢၼ်ႈၵေႃႉမိူင်း လုၵ်ႈၵေႃႉပေႃႈၵေႃႉမႄႈ ယူႇၵေႃႉပွတ်းၵေႃႉတီႈ လႆႈမႃးႁူပ်ႉထူပ်းၺႃးၵၼ် ပဵၼ်ၽူဝ်ပဵၼ်မေး မီးၼႃႈႁိူၼ်းတႃယေး မီးလုၵ်ႈလၢင်းတေႃႇၵၼ်ၼႆၵေႃႈ ၼင်ႇႁိုဝ်ၵုသူဝ်ႇၵဝ်ႇ တေဢမ်ႇယၢၼ် ၼင်ႇႁိုဝ်လုၵ်ႈလၢၼ် တေမီးတီႈပိုင်ႈဢိင်ဢႃးၵူဝ်း တေပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်းၶႃႈ ဢႃႇယုၼမ် ဢႃႇယုဢသၢၵ်ႈၼမ် ပႃႇရမီႇဝႃႇသၼႃႇၵေႃႈ တေလႆႈၼမ် ငိုၼ်းၶမ်းၼၼ်ႉ ၸွင်ႇတေလႆႈၼမ် ငိုၼ်းၶမ်းပႃႇရမီႇၼမ် ၼင်ႇႁိုဝ်တၢင်းၵျၢင်ႉတၢင်းၵမ် တေၸိုဝ်ႈတေၸႂ်ႉ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိင်းသထေး ၼၢႆးသထေး ၽူဝ်မေး တီႈပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈလႆႈၵူဝ်းၵႆႇတႆႈတႃႇသေႇ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵတ်းလပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သွၵ်ႈၵျႃႇပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း သွၵ်ႈၵျႃႇတီႈ 20 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး 7 လွင်ႈ 10 ၶမ်ႈ မိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉပႃႈ ယုၵ်ႉၶၢႆႉၵႂႃႇ ယွမ်းပဵၼ်ပုၼ်ႈၽွၼ်းလီ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီ ၵမ်းၼၼ်ႉထူပ်းတၢင်းၶီ ၵေႃႉၼၼ်ႉတူၵ်းတၢင်းမႆႈ ၵေႃႉၼၼ်ႉလႆႈၺႃးႁဵတ်း လႆႈၺႃးၽေးၶဵၼ် ဢၼ်ႇတရႄႇဝႃႈ ၼႃႈၵၢၼ်ယုပ်ႈယွမ်းဝႃႈ ၼႃႈႁိူၼ်းယုင်ႈယၢပ်ႇဝႃႈ ၼၼ်ႉၼေႃႈ။ ၵႃႇလၵိၼီႇ မၼ်းပဵၼ်ပုၼ်ႈၽွၼ်းလီ မၼ်းပၼ်တၢင်းသႃႇယႃႇသိူဝ်းၸႂ်ႁဝ်း လွင်ႈၶၢႆႉတီႈၼွၼ်း တီႈယူႇတီႈၵိၼ် မိူဝ်ႈၼႆႉ လီငိူင်ႉဝႄႈ လီယိူၼ်ႉဝႆႉ။ ဢမ်ႇလီၵႂႃႇတႃႇပေတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆႇၼမ်ႉ ၵႂႃႇတႃႇပေတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ။ မိူဝ်ႈၼႆႉလူး လွင်ႈၽုၵ်ႇသွမ်ႈ ဢူဝ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ်ဝႃႈ ၸဝ်ႈၶွင်သူၼ်ၶဝ်ႈၶႄႇဝႃႈ တေၽုၵ်ႇၶူဝ်း တေၽုၵ်ႇၶဝ်ႈႁႆႈဝႃႈ ၶဝ်ႈၼႃးဝႃႈ မိူဝ်ႈၼႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သိုဝ်ႈတၢင်းမႁႃႇသလေႃးၵ ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း မူၼ်ႈမူၼ်ႈပျေႃႇပျေႃႇ လွင်ႈလူမ်မူၼ်ႈထူၼ်ႈၸႂ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇလူး။ ၸိူဝ်းၸႃႉၵုင်ႇမုၼ် ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ႁႂ်ႈလုၵ်ႈဢွၼ်ႇ တပႄးတပၢၼ်း ပႃႈတႂ်ႈၵၢၼ်ဢုပ်ႉပိူင်ႇ ၼပ်ႉယမ်တေႃႇႁဝ်း ၵုင်ႇမုၼ်ႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ သူးတွင်းထိုင် ဢႃႇၼႃႇၵၢၼ်ဢုပ်ႉပိူင်ႇၶႃႈ။ ႁဝ်းလၢတ်ႈဢီႈသင်ပဵၼ်ၼၼ်ႉ ၸႃႉၸိူဝ်းၼႆႉ မိူဝ်ႈၼႆႉ ၶႅမ်ႉၼႃႇၶႃႈ။ သူးတွင်းထိုင်ၼေႃႈ တေၸႃႉတႃးၽယွင်း တေၸႃႉပၢင်လၽွႆး ၶိုၼ်ႈၶူဝ်းၵႆႇၵေႃႈ ၶႅမ်ႉၼႃႇမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈဢေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ယူႇဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆမႁႃႇမဵတ်ႉတႃႇယႂ်ႇလူင်။ ပေႃးပဵၼ်တီႈၵျွင်းၵေႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၵေႃႈ ထိုင်ယဝ်ႉၶႃႈ။ ၽြႃးပဵၼ်ၸဝ်ႈ သူလဵၵ်ႉသူဢွၼ်ႇသူယႂ်ႇ မီးၸေႉၸုင်ႇယဝ်ႉ မီးၸေႉၸုင်ႇယဝ်ႉၶႃႈ။ သၢင်ႈၵၢၼ်းသၢင်ႈပႅင်ႇၵေႃႈ ၸေႉၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁၢင်လူင်ဢေႃႈ သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း သႅင်ႇမႃးလႆးသမုၼ်ၽႆးၶႃႈ။ ပီႈၼွင်ႉလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်းလွႆတဝ်ႇ ၼႂ်းလွႆတဝ်ႇ ၼႂ်းၸွမ်တွင်း မီးႁႄႉတီႈၼေႃႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ပဵၼ်ၵူၼ်းၵျႃႇသပတေး ဝၼ်းၽတ်း ႁၢင်ႈၶိူင်ႈ ၵၼ်တေႃႇတေႃႇ ပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တေႁၢင်ႈၶိူင်ႈ ၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၵေႃႈပဵၼ်ၵိရိယႃႇတၢင်းပဵၼ်ၵူၼ်း ဢယႃႇၸႃႇ ဢၢႆႁွမ်ဢၢႆႁိုၼ်း ပၢႆးမွၼ်းတၢင်းႁၢင်ႈလီ လွင်ႈႁၢင်ႈၶိူင်ႈ သီလူတ်ႉလႃးၵႃးၶီႇၵေႃႈ မီးဢႃႇၼႃႇဢဵၼ်ႁႅင်း တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် သွၵ်ႉၵျႃႇဝၼ်းသုၵ်း ၶိူဝ်းတႆး လႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်ႇသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈလႄႉၵၼ်သုင်ႇသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဢေႃႈ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၸူမ်းၼႃႇ ပေႃႈၸေးလေးမႃးဝႆႉပၼ်ၸမ်ဢိတ်းၼိုင်ႈ ႁဝ်းၶႃႈၵႂႃႇၵၢတ်ႇပႃး ၵႂႃႇပုၵ်ႈၸေႃႇပႃးတႃႇသေႇ ၵႂႃႇတီႈမႄႈတႅင် တီႈတၢင်းတူၵ်းၵၢတ်ႇမႄႈမႃးလႆး ၽၢႆႇတၢင်းတူၵ်းၵၢတ်ႇမႄႈမႃးလႆး ၸိုဝ်ႈဝႃႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၶႅတ်ႉၶူၼ်ႁူဝ်ထႃၶူၼ်ႁူဝ် ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ၼႃးဝၢႆမိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉတၢင်းမိူင်းငၢႆး ပီႈၼွင်ႉတၢင်းၽႃႇသထုပ်ႇမိူင်းငၢႆး မီးႁဵတ်းတီႈၼႃႈ ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ တွင်းၸႂ် ပေႃႈၸရေးပၼ်ၵဝ်ႇၶႃႈ။ ၸႂ်ႈယဝ်ႉ လုၵ်ႈ ထူဝ်းလုၵ်ႉတၢင်းလႂ်မႃးလႃႇ။ ဢေႃႈ လုၵ်ႈထူဝ်းတၢင်းသၼ်ၵမ်ပႅင်းဢေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႂ်ႈလႆႈတဵၼ်း ဢၼ်ၼၼ်ႉၼႃႇ တေသိုဝ်ႉလႆႈၵႃႈလႂ်ၶႃႈ။ ပုၵ်ႈၸေႃႇ ပုၵ်ႈၸေႃႇ ပိူၼ်ႈသိုဝ်ႉဢမ်ႇၶၢႆ ပိူၼ်ႈပုၵ်ႈၸေႃႇ ဢေႃႈ ဢဝ်ၶႃႈ ၵုင်ႇဢဝ်မုၼ် ဢေႃႈ ၵႂႃႇတီႈဝဵင်း ၶႃႈ ၵႂႃႇတီႈဝဵင်းၵုမ်ၵၢမ်းၼႃႇလုၵ်ႈ။ ဢေႃႈ ဝဵင်းၵုမ်ၵၢမ်း ဢၼ်ၼၼ်ႉၶႃႈ ၵေႃႈဢမ်ႇလႆႈထၢမ်ပေႃႈၸရေးဝႃႈ တီႈၼႃႈႁူင်းႁဵၼ်းသၼ်ၵမ်ပႅင်းၵေႃႈ ၶဝ်ဝႃႈမီးၶၢႆဝႃႈၶႃႈ ဝႃႈၵူဝ်ပဵၼ်ဢၼ်ပွမ်ၶႃႈ ဝႃႈၼႆၼေႃႈၶႃႈ ဝႃႈထူဝ်းထၢမ်ၵွၼ်ႇၶႃႈ။ ဝႃႈၼႆ ၵႂႃႇတီႈဝဵင်းၵုမ်ၵၢမ်းလႄႈလုၵ်ႈ ၵႂႃႇတီႈဝဵင်းၵုမ်ၵၢမ်းၼႃႇ။ ဢေႃႈၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်း ၸႃႇတိမိူင်းလႂ်လႃႇ။ ဢေႃႈ ၸႃႇတိမိူင်းပၼ်ႇဢေႃႈ။ မိူင်းပၼ်ႇ မိူင်းမေႃသွၼ်ႁူၺ်ႈၸွႆးၼႄႇ။ ဢေႃႈၶႃႈ မႅၼ်ႈယဝ်ႉၶႃႈ ယူႇႁူၺ်ႈၸွႆးၶႃႈ။ ယူႇလီမၢၵ်ႈမီး ႁဵတ်းၵၢၼ်တူဝ်ႈတွၼ်းၼႃႈ ႁိူၼ်းၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၸရေးပၼ်ၵဝ်ႇ သွင်ၸႂ်ၶႃႈၼႃႈ။ ၸႂ်ႈယဝ်ႉလုၵ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈမႃးပုၵ်ႈၸေႃႇတဵၼ်းဢေႃႈ ၶႃႈမႃးမီးတီႈဝဵင်းၵုမ်ၵၢမ်းၼႆႉ ႁၼ်ပေႃႈၸရေး။ ၶဝ်ႈၵႂႃႇတၢင်းၼႂ်း ဝၢႆႇၼႃႈၶဝ်ႈလႄႈလုၵ်ႈ ဝၢႆႇၼႃႈၶဝ်ႈ ၶဝ်ႈၵႂႃႇတၢင်းၼႂ်း ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်ႉတၢင်းၼႂ်းသုတ်းဢႃႈလုၵ်ႈ။ ဢေႃႈ လၢၼ်ႉတႄႉ ပိုတ်ႇဝႆႉၶႃႈ။ ၵူၼ်းမၼ်း မႃးၸဝ်ႈ ႁၼ်ထိုင်ၼႃႇ ၶႃႈမႃးပႂ်ႉတၢင်းထိုင်ဢေႃႈ။ ဢေႃႈ ပႂ်ႉတၢင်းထိုင်ၼႃႇ မၼ်းပိုတ်ႇယူႇဢႃႈ တီႈသႅင်ႇၼႃႇ။ ဢေႃႈ ၼႃႈသႅင်ႇၼႆႉ လႆႈပိုတ်ႇယူႇၶႃႈ။ ၼႃႈသႅင်ႇပိုတ်ႇယူႇ။ ပီႈၼၢင်းမၼ်းမႃးပႂ်ႉၶၢႆၵၼ်ၼေႃႈ။ ဢေႃႈ ဢေႃႈ ပႂ်ႉၵမ်းၼႃႈ ၵမ်းလဵဝ် ထူဝ်းႁႃလုၵ်ႈဢွၼ်ႇၼႃႈ။ ဢေႃႈ ၶႃႈယွၼ်းထၢမ်ဝၼ်းပိူၼ်ႈတႆႈ ဝၼ်းလီ ဝၼ်းသဵင် ပဵၼ်ဝၼ်းလႂ်ၶႃႈၼေႃႈ။ ဢေႃႈ ဝၼ်းတႆႈမၼ်းၵေႃႈ မီးဝၼ်းတီႈဢၼ်ၼႆႉၶႃႈၼေႃႈ ဝၼ်းတီႈ 20 ဝၼ်းတီႈ 20 ယဝ်ႉ ပေႃးတႆႈပႅတ်ႈၵေႃႈ လိူၼ်လပ်း ဝၼ်းတီႈ 25 လုၵ်ႈ။ ဢေႃႈ မိူဝ်ႈၼႆႉ ဝၼ်းတႆႈၼေႃႈ ဝၼ်းၸဝ်ႈၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇဝၼ်းၽတ်းဢေႃႈ။ ၽတ်းတႆႈမိူဝ်ႈၼႆႉလႄႈလုၵ်ႈ ၶမ်ႈၸူဝ်ႈၼႃႈ။ ဢေႃႈ ၶႃႈ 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 ၵမ်းတေထူဝ်းႁွင်ႉလုၵ်ႈဢွၼ်ႇၼႃႈလုၵ်ႈ။ ဢေႃႈ ၶႃႈ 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 မႂ်ႇသုင်ၶႃႈ ၶႃႈ။ ၶႃႈ။ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈသျႄးပၼ်လႄႈ တီႈလႆႈၼဵၵ်းတိတ်းတၢမ်းၸွမ်းၵၼ် ၸွႆႈၵၼ်ပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ မူႇမုၵ်ႉၸုမ်း မၢဝ်ႇသၢဝ် မႄႈၼုမ်ႇဝဵင်းၼမ်ႉၶမ်း မိူင်းသထေးၶႃႈ။ ၼမ်ႉပိူၼ်ႈပေႃးပဵၼ်ၶမ်းဢၼ်ၼႆႉ ဝဵင်းၼမ်ႉၶမ်း ပီႈၼွင်ႉႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ ၶတ်းၸႂ်ႁႂ်ႈမႂ်ႇသုင်ၶႃႈ။ မႂ်ႇၵေႃႈပွင်ႇဝႃႈ ႁႂ်ႈႁဝ်းႁူပ်ႉထူပ်းလွင်ႈမႂ်ႇမႂ်ႇ တီႈပဵၼ်ဢယေးယႂ်ႇ တေႃႇတၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈ ပဵၼ်ပုၼ်ႈၽွၼ်းလီ။ သုင်ၵေႃႈပွင်ႇဝႃႈ ႁႂ်ႈႁဝ်းလႆႈယုၵ်ႉယွင်ႈပၢၼ်ၵူၼ်းႁဝ်းၶႃႈ။ ယၢမ်ႈမီးငိုၼ်းမၢတ်ႈ ငိုၼ်းပူ ငိုၼ်းမူး ငိုၼ်းပေႇ ၼင်ႇႁဝ်းတေလႆႈမီးငိုၼ်းၶၼ် ငိုၼ်းၸိတ်ႉ ငိုၼ်းၸွႆႉ ငိုၼ်းႁဵင် ငိုၼ်းသွင် ငိုၼ်းသႅၼ်ၵႂႃႇၼႃႈ။ ယုၵ်ႉယွင်ႈပၢၼ်ပဵၼ်ၵူၼ်း မၢၵ်ႇႁူဝ်ၸႂ်ႁဝ်းပဵၼ်ၵူၼ်း မၢၵ်ႇႁူဝ်ၸႂ်မွတ်ႇ မၢၵ်ႇႁူဝ်ၸႂ်လိပ်း ႁဝ်းၵေႃႈတေႁဵတ်းၼင်ႇႁိုဝ် မၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး တၢင်းၵဵဝ်ႇၸႃးပၢၼ်ပဵၼ်ၵူၼ်း ဢေႃးဝႃႇတတြႃး လိၵ်ႈလၢႆးတႆး လိၵ်ႈလၢႆးပၢၼ်ပဵၼ်ၵူၼ်း လူဝ်ႇလႆႈႁဵၼ်းႁူႉၶႃႈ။ လွၵ်းလၢႆးလွၵ်းလဵတ်းလွၵ်းလႅၼ်းပၢၼ်ပဵၼ်ၵူၼ်း လူဝ်ႇလႆႈႁဵၼ်းႁူႉ လဵပ်ႈႁဵၼ်းႁူႉၶႃႈၼေႃႈ။ ၼင်ႇႁိုဝ်တေလႆႈယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ပၼ်ႁႅင်းၸႂ်ၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ဢႃးၵူႇမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၵေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင်ၼေႃႈ။ ပေႃးထိုင်ၽွင်းယၢမ်းလိူၼ်လွင်ႈ ၸမ်တေထိုင်လိူၼ်လပ်း ၼင်ႇၼႆ ၸိူဝ်ႉၶိူဝ်းတႆးႁဝ်းၶႃႈ ၸိူဝ်းၸႃႉၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ယုမ်ႇလီၵိၼ်ဝၢၼ်ၼႄၸႃႉ ၸိူဝ်းၼႆႉ ၵႂႃႇၺႃးဢတၢတ်ႈၼႄ ၽႃႇၺႃးဢတၢတ်ႈပိူၼ်ႈၼႄ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈၶႂ်ႈလႆႈ ႁဝ်းဢမ်ႇၶႂ်ႈလႆႈပိူၼ်ႈ ပိူၼ်ႈႁဵတ်းဢတၢတ်ႈသႂ်ႇႁဝ်းၼႄ ႁဵတ်းတၢင်းတီႈဢမ်ႇလီတေႃႇၵၼ်ၼႄ ဢဝ်ႁႅင်းမႃးထိုမ်ပိုဝ်ႈသႂ်ႇၼႂ်းသႅင်ႇႁဝ်းၼႄ ၼႂ်းတီႈယူႇတီႈၵိၼ်တီႈသဝ်းၼႃႈၵၢၼ်ႁဝ်းၼႄ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်လွႆးပႅတ်ႈ သုၵ်ႈပႅတ်ႈ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ ၼင်ႇႁိုဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈၼၼ်ႉ မၼ်းတေဢမ်ႇမႃးမီးဢႃႇၼႃႇၼိူဝ်တၢင်းပဵၼ်ယူႇၶွင်ႁဝ်း ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၶွင်ႁဝ်း။ မၼ်းပဵၼ်သၢႆထႅင်ႈသၢႆၼိုင်ႈ ၸိူဝ်းၸႃႉပိူၼ်ႈပႆႇပွင်ႇၸႅင်ႈလႅင်း ဢမ်ႇၵႂႃႇၵၢၼ်ၵႂႃႇၵျွင်း ၵႂႃႇၵေႃႈၵႂႃႇလၢႆလၢႆ ၸႃႉၸိူဝ်းၼႆႉ ဢမ်ႇပွင်ႇၸႅင်ႈလႅင်း တၢင်းဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်ၼင်ႇႁိုဝ်ယဝ်ႉ။ ၵူၼ်းႁဝ်းမၼ်းၵေႃႈ ၵႆႉၵႂႃႇႁႃသြႃႇ ၸိူဝ်းၸႃႉပိူၼ်ႈတေႁဵတ်း ဢဵၼ်းဢၢၼ်းတီႈတေႁဵတ်း ႁဵတ်းႁင်းၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇႁႂ်ႈၵူၼ်းၵေႃႉၼၼ်ႉ လႆႈမီးၼႃႈႁိူၼ်းတႃယေး ၽူဝ်မေးယူႇလူၺ်ႈၵၼ်ဢမ်ႇလႆႈ ပေႃႈမႄႈလုၵ်ႈယူႇလူၺ်ႈၵၼ်ဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သၢႆၸႃႉၸိူဝ်းၼၼ်ႉ မၼ်းတေႁဵတ်းႁႂ်ႈ ပၢၼ်ၵူၼ်းႁဝ်း ၽူႈပဵၼ်သြႃႇၵေႃႈ မီးၼႃႈႁိူၼ်းဢမ်ႇလႆႈၶႃႈ။ တေမီးၽူဝ်လီလီၵေႃႈ ဢမ်ႇမီးမိူၼ်ၼင်ႇပိူၼ်ႈ၊ မေးလီလီၵေႃႈ ဢမ်ႇမီးလႆႈမိူၼ်ၼင်ႇပိူၼ်ႈ၊ လုၵ်ႈလၢင်းတီႈလီလီၵေႃႈ ဢမ်ႇမီးလႆႈမိူၼ်ၼင်ႇပိူၼ်ႈ၊ ပေႃႈမႄႈတီႈလီလီၵေႃႈ ဢမ်ႇမီးလႆႈမိူၼ်ၼင်ႇပိူၼ်ႈ။ ၶိူဝ်းတႆးႁဝ်း လၢတ်ႈပွတ်းပွတ်း ပိူၼ်ႈႁွင်ႉဝႃႈ မၼ်းပဵၼ်သၢႆပိၵ်ႉၶႃႈ။ ပိၵ်ႉၵူႈသမ်ႇၵူႈလွင်ႈ ပၢတ်ႇဢမ်ႇၶဝ်ႈ တႅင်းဢမ်ႇၶဝ်ႈ ယိုဝ်းဢမ်ႇၶဝ်ႈ ၸႃႉၸိူဝ်းၼႆႉလူး။ ငိုၼ်းၶမ်းလူး ၸွင်ႇမၼ်းတေၶဝ်ႈႁိုဝ်။ ငိုၼ်းၶမ်းၵေႃႈ ၶဝ်ႈဢမ်ႇလႆႈ။ ပေႃးလူဝ်ႇၵိၼ် လူဝ်ႇယမ်ႉ လူဝ်ႇၸႂ်ႉ လူဝ်ႇၸၢႆႇ လူဝ်ႇၵႂႃႇ လူဝ်ႇပႆမႃးၵေႃႈ မွင်တီႈမွင်တၢင်းၵေႃႈ ပႂ်ႉၸီႉၵိၼ်ၸူၼ်ၵိၼ်ၼႄႇ ၵႂႃႇငိတ်ႉၵႂႃႇမၢပ်ႇၵႂႃႇမႂ်ဢဝ်ၼႄႇ ၵူတ်ႉဢဝ်ၶွင်ပိူၼ်ႈၼႄႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၸိူဝ်းၸႃႉပွင်ႇၸႅင်ႈလႅင်းၼႂ်း လေႃးၵီႇယ လေႃးၵုတ်ႉတရယဝ်ႉ ပိူၼ်ႈၵေႃႈ ဢမ်ႇလႆႈၼပ်ႉယမ်ၵၼ်ယဝ်ႉ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈဝႃႈ တၢင်းသၢႆမႁႃႇမဵတ်ႉတႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇတူဝ်ႁဝ်း ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း။ တီႈႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်း ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူမ်ႉတၼ်းလႆႈ မူၼ်ႉမႄးယဝ်ႉ ၸွင်ႇႁၼ်ၶႃႈ။ ၺႃးတႆးၵေႃႉတႆးသေဝႃႈ ပိူၼ်ႈဝူၼ်ႉဢမ်ႇလီ ႁဵတ်းဢမ်ႇလီႁင်းႁဝ်း ဝူၼ်ႉဢမ်ႇလီ ၵျၢမ်ႇဢမ်ႇလီႁင်းႁဝ်း ၵမ်းၵေႃႈ ႁဵတ်းၵႅင်ႈ ဢဝ်ဢၼ်ၼၼ်ႉမႃးတွၼ်ႈ ဢဝ်ဢၼ်ၼႆႉမႃးတွၼ်ႈ ယဝ်ႉၵေႃႈ တွၼ်ႈၼႂ်းတၢင်းတီႈဢမ်ႇလီ။ မၢင်ပွၵ်ႈ ႁဝ်းယူႇႁိူၼ်း လၵ်ႉႁဵတ်းဢဝ်ၵေႃႈမီး၊ မၢင်ပွၵ်ႈ ႁဵတ်းၵႅင်ႈတွၼ်ႈၵေႃႈမီး၊ ပဵၼ်ၶူဝ်းလဵင်းၼႄႇ ပဵၼ်ၶူဝ်းၶွင်ၼႄႇ ပဵၼ်ၶွင်ၵိၼ်ၶွင်ယမ်ႉၼႄႇ ပဵၼ်ငဝ်ႈမႆႉၼႄႇ ပဵၼ်မၢၵ်ႇပဵၼ်မႆႉ ပဵၼ်မၢၵ်ႇပဵၼ်ႁၢၵ်ႈပဵၼ်ႁူဝ်ၼႄႇ မီးတင်းသဵင်ႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ။ မၢင်ၵေႃႉၵေႃႈ ၵႂႃႇဢဝ်ၶွင်ၽီလိပ်းၽီတၢႆ မႃးပၼ်ႁဝ်း ႁဵတ်းႁႂ်ႈႁဝ်းလႆႈလူႉလႆႈသုမ်း။ ၵူၺ်းၼႃႇဝႃႈ ပေႃးၵႂႃႇပၼ်ၺႃး ၵေႃႉတီႈမီးဢႃႇၼႃႇ ၼမ်ႉတွၼ်းၽွၼ်းလီ ပဵၼ်ၵူၼ်းမီးၽြႃးတြႃးသင်ႇၶႃႇ တၢင်းၵျၢင်ႉလီၵမ်လီယူႇၼႂ်းၼႆႉတႃႇသေႇ မီးသြႃႇသမႃးတီႈလီလီ ၶႅတ်ႇၶႄႁႄႉၵင်ႈပၼ်ယဝ်ႉ ၸႃႉၸိူဝ်းၼၼ်ႉၵေႃႈ တေၶဝ်ႈမႃးႁႃတူဝ်ႁိူၼ်းယေး ၵႃႇယ ဝၸီႇ မၼေႃးၵမ်ႇႁဝ်း ဢမ်ႇလႆႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ ထိုင်လႆႈမီးတီႈၼပ်ႉယမ်ၵူဝ်းၵွႆႇၼေႃႈ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆး ႁႂ်ႈလႆႈၵႂႃႇပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႉတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃး ၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈတႄႉၼႆႉၶႃႈ။ မီးလွင်ႈၶႂ်ႈထၢမ်ၼေႃႈ။ လွင်ႈသင်လႃႇလုၵ်ႈ။ ပေႃးတေတႅင်ႇငၢၼ်း ၵူၼ်းဝၼ်းတီႈတၢင်းထၢမ်တၢင်းတႅင်ႇၼႆႉ ဝၼ်းလႂ်လီၶႃႈ။ ပေႃးပဵၼ်လႆႈ ပႂ်ႉဝၢႆးဢွၵ်ႇဝႃႇလႄႈလုၵ်ႈ။ မိူဝ်ႈလဵဝ်မၼ်းပဵၼ်လိူၼ် 7 လိူၼ်ၵိၵ်ႉ ယဝ်ႉၵေႃႈ မၼ်းၸမ်တေၶဝ်ႈဝႃႇ လိူၼ် 7 လိူၼ် 8 ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼေႃႈ။ ဢေႃႈ။ မၼ်းၼႂ်းဝႃႇၵေႃႈ ပိူၼ်ႈလႄႇၵၼ်ႁဵတ်းၼႃႇ။ ပေႃးပဵၼ်လႆႈ လုၵ်ႈၵေႃႈ ပႂ်ႉထႃႈဢၼ်ၼႆႉၵွၼ်ႇၼေႃႈ ဝၢႆးဢွၵ်ႇဝႃႇၼႃႇ ၼင်ႇႁိုဝ်ၼႃႈႁိူၼ်းတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႇၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသႃလပီးဢေႃႈ။ သႃလပီး ၸႃႇတိမိူင်းလႂ်လႃႇ။ မိူင်းၼွင် ယူႇၵေးသီးဢေႃႈ။ ပီႈၼွင်ႉၵေးသီး မႃးမိူင်းထႆးႁိုင်ယဝ်ႉၼႄႇ။ ဢေႃႈ မႃးႁိုင်ၼႃႇၶႃႈ မႃးလႆႈ 15 ပီယဝ်ႉၶႃႈ။ ႁိုင်ၼႃႇၼေႃႈ။ ယဝ်ႉၵေႃႈ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ၵူႈပွၵ်ႈၼႆႉ။ ၵႂႃႇပုၵ်ႈၸေႃႇတီႈဝတ်ႉၽႃႉသိင်ဢေႃႈ။ ဝတ်ႉၽႃႉသိင်ၼႆၼေႃႈ လုၵ်ႈၼေႃႈ။ ယဝ်ႉ လုၵ်ႈၵိူတ်ႇဝၼ်းဢီႈသင်လႃႇၼႆႉ။ ဢေႃႈ ဢၼ်ၼႆႉၶႃႈ ပဵၼ်ပီႈသၢဝ် ၵိူတ်ႇဝၼ်း ပဵၼ်ၵူၼ်းဝၼ်းၸၼ်ၼေႃႈ။ ယဝ်ႉၵေႃႈ တီႈတေတႄႇၼႃႈႁိူၼ်းၼၼ်ႉ ပဵၼ်ၽႂ် ပဵၼ်ၼွင်ႉႁဝ်းၼႆႉ။ ဢေႃႈ ပဵၼ်လၢၼ်သၢဝ်။ လၢၼ်သၢဝ် ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ။ ယဝ်ႉၵေႃႈ ဢၼ်ၼၼ်ႉလူး လၢၼ်ၶူၺ်ႁဝ်းလူး။ ပဵၼ်ဝၼ်းတိတ်ႉမိူၼ်ၵၼ်ၶႃႈ။ ဝၼ်းတိတ်ႉၼင်ႇၵၼ် လၢတ်ႈၶဝ်ၼင်ႇၼၼ်ၼေႃႈ။ မိူဝ်ႈလဵဝ်ၵေႃႈ တူၺ်းၸႂ်ၵၼ်ဝႆႉၼေႃႈ ယိူၼ်ႉဢဝ်ထႅင်ႈ 3 လိူၼ်ၼႆၼေႃႈ။ ဢေႃႈၶႃႈ။ လၢတ်ႈၼႄပၼ်ၶဝ် ၼင်ႇႁိုဝ်ၶဝ်တေဝႃႈ ပၢၼ်ၵူၼ်းတႄႇၼႃႈႁိူၼ်းၵေႃႈ ဢမ်ႇသုမ်းၶၢဝ်းယၢမ်းလၢႆၼေႃႈ။ ဢေႃႈၶႃႈ။ ယိၼ်းလီ ပဵၼ်ၶူဝ်ငိုၼ်းႁၢဝ်းၶမ်းၵၢႆႇပၼ်လုၵ်ႈလၢၼ်ၼႃႇ။ ဢေႃႈၶႃႈ။ ၸဝ်ႈမွၵ်ႇၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ မႄႈထဝ်ႈၶမ်းလီၶႃႈ တေႃႇၶႃႈ။ လႆႈ လႆႈလုၵ်ႈ ဝႃႈႁိုဝ်ၶႃႈ။ မႂ်ႇသုင်ၵႂၢမ်းၶႃႈဢေႃႈ ပေႃႈတီႈလီ။ မႂ်ႇသုင်ၶႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ မႂ်ႇသုင်ၶႃႈ ယူႇလီၶႃႈ ယူႇလီၵိၼ်ဝၢၼ်ယူႇၶႃႈ။ ဢေႃႈၶႃႈ ဝႃႈႁိုဝ်ၶႃႈလႃႇ။ ယိၼ်းၵႂၢမ်းဢၼ်ၸၢႆးလွၼ်ႉမွၼ်း ဢၼ်ပၼ်ၵဝ်ႇမႃးၼႆႉ။ ၶႂ်ႈလႆႈယိၼ်းၵႂၢမ်းၸၢႆးလွၼ်ႉမွၼ်းၼႆၼႄႇ။ ဢေႃႈ။ လႆႈထွမ်ႇတၢင်းလႂ်ၶႃႈလႃႇ၊ ထွမ်ႇတၢင်းၾဵတ်ႉပုၵ်ႉၼႄႇ တၢင်းႁူင်းပွႆႇသဵင်။ ဝိထယုၶႃႈ။ ထွမ်ႇတၢင်းႁူင်းပွႆႇသဵင်ၼေႃႈ တၢင်းဝိထယုၼေႃႈ။ ဢေႃႈၶႃႈ။ ၸိုဝ်ႈသင်ၶႃႈလႃႇ တီႈတေၶႂ်ႈထွမ်ႇယိၼ်းၼႆႉ။ မႄႈထဝ်ႈၶမ်းလီဢေႃႈ။ ဢေႃႈ မႄႈထဝ်ႈၶမ်းလီ တွင်းလႄႈဝႃႈၼေႃႈ။ ဢေႃႈ တွင်းလႄႈ ၶႃႈ။ တေၽုၺ်ႇပၼ်ဝၼ်းၸၼေႇ ဝၼ်းသဝ်ၼႃႇ။ ဢေႃႈၶႃႈ။ ပႂ်ႉထႃႈထွမ်ႇယိၼ်းၼေႃႈ။ ဢေႃႈၶႃႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ သၼ်လႃႇ ၸဝ်ႈတႆးၼိူင်းထႆးဢိူၺ်း။ သူလီၶိုၼ်းဝူၼ်ႉတူၺ်း လိၵ်ႈတႆးဢၼ်သူႁဵၼ်းမႃးၼၼ်ႉ တေလႆႈလိုမ်းပႅတ်ႈမၼ်းၼႃႇၼွင်ႉဢိူၺ်း။ ၶႂ်ႈသေၼႄဝႃႈ တႆးထူၼ်ႈဢဝ်ပၼ်ၶဝ်ၼႄ ယႃႇပေဢၢႆၵႂႃႇလႄႈ ၾိင်ႈထုင်းႁဝ်း ၸွမ်ပိဝ်ၸိုင်ႈမိူင်းႁဝ်းၼႆႉ လီမီးဝႆႉၵႃႈၶၼ် လိူင်ၶဵဝ်လႅင် ႁဝ်းလီၼပ်ႉယမ်ၵႂႃႇဢိူဝ်ႈ။ ပွင်ႇၸႂ်လႄႈ ယိင်းတႆးဝၼ်းဝႆႉ ယႃႇပေလၵ်ႉသဵင်တႆး ၵူဝ်လႆႈတၢင်းသေၼႄ ထူၼ်ႈဢိူဝ်ႈ။ ပေႃႈမႄႈၼၢင်းၵေႃႈပဵၼ်တႆး ၸိုင်ႈၼၢင်းလိုမ်းၶိူဝ်းၼႆႉ ၵွပ်ႈသင်လႃႇ ၸဝ်ႈတႆးၼႂ်းမိူင်းထႆးဢိူၺ်း။ သူလီၶိုၼ်းဝူၼ်ႉတူၺ်း လိၵ်ႈတႆးဢၼ်သူႁဵၼ်းမႃးၼၼ်ႉ ဢမ်ႇလီလႆႈလိုမ်းပႅတ်ႈမၼ်းၼႃႇၼွင်ႉဢိူၺ်း။ ၶႂ်ႈသေၼႄဝႃႈ တႆးထူၼ်ႈဢဝ်ပၼ်ၶဝ်ၼႄ ယႃႇပေဢၢႆၵႂႃႇလႄႈ ၾိင်ႈထုင်းႁဝ်း ၸွမ်ပိဝ်ၸိုင်ႈမိူင်းႁဝ်းၼႆႉ လီမီးဝႆႉၵႃႈၶၼ် လိူင်ၶဵဝ်လႅင် ႁဝ်းလီၼပ်ႉယမ်ၵႂႃႇဢိူဝ်ႈ။ ပွင်ႇၸႂ်လႄႈ ယိင်းတႆးဝၼ်းဝႆႉ ယႃႇပေလၵ်ႉသဵင်တႆး ၵူဝ်လႆႈတၢင်းသေၼႄ ထူၼ်ႈဢိူဝ်ႈ။ ႁဝ်းႁၵ်ႉသူ သူၸွင်ႇႁၵ်ႉႁဝ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ။ မိူဝ်ႈၼႆႉ ပေႃးဢမ်ႇတၼ်းၶိုတ်းၵေႃႈ တေၽုၺ်ႇပၼ် ဝၼ်းတၢင်းၼႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ် တီႈတုၵ်းယွၼ်းၵၼ်မႃးတင်းၼမ်ၶႃႈ။ ၸိူဝ်းၸႃႉတွင်ႈထၢမ် ပီမႃႉၶၢမ်ႇ မီးပီသင်လၢႆလၢႆ ပေႃးၸေးလေး ၵူၼ်းၵိူတ်ႇပီမူၶႃႈ ပီငူးဢွၼ်ႇ ပီလိင်း ပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈ ၸၼေႇၵေႃႈ မီးတၢင်းၽင်သတိ ပႃးလွင်ႈၽေးၶိူင်ႈၸႃႉ ၼႂ်းလိူၼ်လပ်းၼႆႉ ယႃႇပေလႄႇၵၢတ်ႇလႄႇၵျႃႉ။ ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 25 လိူၼ် 7 လွင်ႈ 15 ၶမ်ႈ လပ်းပိၼ်ႇၽူၼ် ပီႈၼွင်ႉႁဝ်းၶႃႈၼေႃႈ ႁႂ်ႈလႆႈထူၺ်ႈထုးထွၼ်ပႅတ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်မႄႈပႃႇမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈမႄႈလိမ်းမႄႈတႅင် ၵႂႃႇတီႈၽၢႆႇတူၵ်းၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉတၢင်းႁၢင်လူင် သၼ်ပူလိူၺ်း ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပေႃးယူႇတၢင်းပႃႇလႅတ်ႇၼႄႇ ယူႇတၢင်းၼွင်ႁွႆ သလပီး ၸႃႉၸိူဝ်းၼႆႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သၢင်ႈၵၢၼ်းသၢင်ႈပႅင်ႇ ၸႃႉၼႆယဝ်ႉၶႃႈ။ ႁၢင်ႈႁႅၼ်းပၼ်ၸေႇၸုင်ႇယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 21 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 7 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025၊ ပီၵေႃးၸႃႇ 1387 ၶု။ မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်ႉၸၢတ်ႈၵိူတ်ႇ ပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇၵႂႃႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်လႆႈ တီႈၵျွင်းၸေႇတီႇၸဵတ်းယွတ်ႈ။ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇ ပီငူးဢွၼ်ႇဢေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃး ႁႅၵ်ႈထႆၼႃး သွမ်းၼႃး သွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ ဢဝ်ငိုၼ်းၶဝ်ပၢၼ်ငိုၼ်း ဢမ်ႇပဵၼ်ပုၼ်ႈၽွၼ်းလီ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇ ပႆမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ပႆႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းတူၵ်းလိုၼ်း လွင်ႈဢွၵ်ႇတႃႈပႆတၢင်း ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉမိူင်းတႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆး ၶၢမ်ႈမိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉ ၵျေႃႇပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီး ၸီးပွႆးယေး ၽူဝ်မေးၵူဝ်းၵႆႇ ၽႂ်ၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူၽေးၶဵၼ်ယႃႉထဝ်ႈၵဝ်ႇ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ် ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁၢင်ႈသၢင်ႈပွင်လွင်ႈလႂ် တေပေႉၸုင်ႇမၢၵ်ႈမီး တူဝ်းတွၼ်းလီသေဢွၼ်တွၼ်းသေၵဝ်ႇ လႆႈလီၼႃႇ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉၼႃႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇ ၵႃႇဝႃႇၸႃႇ တီႈလီတီႈမျၢတ်ႈ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်းၶၢဝ် တၢင်းလီတၢင်းမျၢတ်ႈ ႁႂ်ႈမျၢတ်ႈထွၵ်ႈမျွၵ်ႈပၼ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး ႁႂ်ႈလႆႈပဵၼ်ပေႃႈၶမ်းမႄႈၸၢင်း ႁႂ်ႈလႆႈလူင်းဢလၢင်းယဝ်ႉ မီးတၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်းၶၢဝ် မျၢတ်ႈထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉယုမ်ႇႁၢင်ႈလီ ယွၼ်ႉၸႂ်ပႂ်ႉၸႂ်ႁဝ်းဝႆႉၼႃႇ၊ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးၶဝ်ယင်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း၊ တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁိမ်းၸမ်ၼၢင်း။